ၶၢဝ်ႇ မၢၵ်ႇလူင်တူၵ်းၼႂ်းဝဵင်းလႃႈသဵဝ်ႈ တိူဝ်ႉၺႃးၵူၼ်းမိူင်း လူႉတၢႆသွင် မၢတ်ႇၸဵပ်း 10 ၵေႃႉ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉၶႃႈ ဢၢႆႈၾၼ်းတေမႃးဢၢၼ်ႇၶၢဝ်ႇႁူဝ်ၼႆႉၵႂႃႇၶႃႈ။ ဝၼ်းထီႉ 10 လိူၼ်ထူၼ်ႈ 7 ပီ 2024 မိူဝ်ႈၼႆႉ မၢၵ်ႇလူင်ပၢင်တိုၵ်းတူၵ်းမႃးၼႂ်းဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇလႄႈ ၵူၼ်းမိူင်းလူႉတၢႆသွင် မၢတ်ႇၸဵပ်း 10 ၵေႃႉၼႆယဝ်ႉ။ ၵူၼ်းမိူင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၵႂႃႇတီႈၶၢဝ်ႇ DVB ဝႃႈ ၼႂ်ၼႆႉ မၢၵ်ႇလူင်တူၵ်းမႃးၼႂ်းသဵၼ်ႈတၢင်းဢွင်ႇသပႄႇ ပွၵ်ႉမၢႆ 9 သွင်လုၵ်ႈလႄႈ တိူဝ်ႉၺႃးၵူၼ်းၼမ်ဝႆႉဢေႃႈၼႆယဝ်ႉ။ ၽူႈၶဝ်ႈၸုမ်းပရႁိတ ၾၢႆႇၸွႆႈထႅမ်လၢတ်ႈဝႃႈ မၢၵ်ႇလူင်တူၵ်းမႃးႁိမ်းသဵၼ်ႈတၢင်းလဵၵ်း ဢၼ်မီးတီႈတႃႈလူတ်ႉၾႆးဢေႃႈ။ ၼၢင်းယိင်းၵေႃႉၼိုင်ႈလႄႈ လုၵ်ႈဢွၼ်ႇၵေႃႉၼိုင်ႈ လူႉတၢႆသေ ၵူၼ်းမၢတ်ႇၸဵပ်းမီး 10 ၵေႃႉဢေႃႈၼႆယဝ်ႉ။ ၵူၼ်းမိူင်းထႅင်ႈၵေႃႉၼိုင်ႈ ဢၼ်ယူႇတီႈသဵၼ်ႈတၢင်းပႃႇရမီႇ ပွၵ်ႉမၢႆ 1 ၵေႃႈလၢတ်ႈဝႃႈ ၼႂ်ၼႆႉ မၢၵ်ႇလူင်တူၵ်းမႃးၼႂ်းပွၵ်ႉၶဝ်လုၵ်ႈၼိုင်ႈ ဢၼ်တိူဝ်ႉသႂ်ႇၼၼ်ႉပဵၼ်ႁိူၼ်းၶဝ် ၵတ်ႉၵႃႈလႄႈ ၵူၼ်းႁိူၼ်းၶဝ်တင်းသဵင်ႈ လႆႈငိူင်ႉဝႄႈမႃးၸဵမ်မိူဝ်ႈဝႃးယဝ်ႉလႄႈ လႆႈလွတ်ႈၽေးၼႆယဝ်ႉ။ ၼၢင်းယိင်းလႃႈသဵဝ်ႈၵေႃႉၼိုင်ႈၵေႃႈလၢတ်ႈဝႃႈ ၼႂ်ၼႆႉ မၢၵ်ႇလူင်တူၵ်းၼႂ်းဝဵင်းလႃႈသဵဝ်ႈတင်းၼႂ် ငိၼ်းဝႃႈတူၵ်းႁိမ်းၵျွင်းၼေႇၸီႇ လႄႈ ၵျွင်းလွႆပေႇ ၸိူဝ်းၼၼ်ႉၵေႃႈ ငိၼ်းဝႃႈမၢၵ်ႇလူင်တူၵ်းမႃး ၵူၺ်းၵႃႈ လႅင်းၾူၼ်းဢိၼ်ႇထႃႇၼႅတ်ႉဢမ်ႇလီလႄႈ ဢမ်ႇလႆႈႁူႉၸွမ်းလွင်ႈလူႉသုမ်းၼႆယဝ်ႉ။ ၵူၼ်းလႃႈသဵဝ်ႈၵေႃႉၼိုင်ႈ တႅမ်ႈတၢင်ႇဝႆႉဝႃႈ ၼႂ်ၼႆႉ ဝၼ်းထီႉ 10 ယၢမ်းၵၢင်ၼႂ် မွၵ်ႈ 10 မူင်း မၢၵ်ႇလူင်တူၵ်းမႃးၼႂ်းပွၵ်ႉႁၢတ်ႇၵႃ လႃႈသဵဝ်ႈလႄႈ တိူဝ်ႉၺႃးႁိူၼ်းၸၢဝ်းၶႄႇလင်ၼိုင်ႈ လႆႈလူႉၵွႆၵႂႃႇ ယိင်းဢွၼ်ႇၵေႃႉၼိုင်ႈ မၢတ်ႇၸဵပ်းတီႈမိုဝ်းမၼ်းၼၢင်းၼႆယဝ်ႉ။ မိူဝ်ႈဝႃးဝၼ်းထီႉ 9 ယၢမ်းႁူဝ်ၶမ်ႈၼႆႉၵေႃႈ မၢၵ်ႇလူင်တူၵ်းသႂ်ႇၼႂ်းဝၢင်းႁိူၼ်းလင်ၼိုင်ႈ ဢၼ်မီးၼႂ်းပွၵ်ႉမၢႆ 1 တီႈၼိုင်ႈ တူၵ်းႁိမ်းၵျွင်းၶႄႇတီႈၼိုင်ႈလႄႈ ႁိူၼ်းယေးလူႉၵွႆၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ တီႈလႃႈသဵဝ်ႈၼႆႉ ၼႂ်းၶၢဝ်းတၢင်းပၢင်တိုၵ်း 1 ဝူင်ႈ ယွၼ်ႉမၢၵ်ႇလူင်တူၵ်းသႂ်ႇလႄႈ ၵူၼ်းမိူင်းဢၼ်လႆႈၺႃးမၢၵ်ႇသေ လႆႈလူႉတၢႆၵႂႃႇၼႆႉ မီးမွၵ်ႈ 30 ဢၼ်မၢတ်ႇၸဵပ်းၵေႃႈ မီးတင်းၼမ်တင်းလၢႆၼႆယဝ်ႉ။ ယၢမ်းလဵဝ် ၶွင်ႇသီႇသိုၵ်းမၢၼ်ႈ လႄႈတင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ပဵၼ်ပၢင်တိုၵ်းၵၼ်ယူႇ တီႈၽၢႆႇၼွၵ်ႈဝဵင်းလႃႈသဵဝ်ႈ ႁိမ်းဝၢၼ်ႈၼမ်ႉႁူး ဝၢၼ်ႈၵုင်းယွင်ႇ ဝၢၼ်ႈမႄႈႁၢၼ်ႇ ဝၢၼ်ႈၼွင်မွၼ် ဝၢၼ်ႈၶိူဝ်းၶမ်း ၸိူဝ်းၼၼ်ႉၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ လၢႆးၶၢဝ်ႇ DVB။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်း ယဵမ်ႈတူၺ်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။